သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်သႂ်သွင်ပိူင် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် တီႈတၢင်းႁွင်ႈပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်း ၼႆၶႃႈဢေႃႈ။ ၼႂ်းၶၢဝ်းယၢမ်း 3 မူင်း ၸမ်တေၶိုင်ႈ ၶၢဝ်းယၢမ်းတၢင်းမိူင်းၸိုင်ႈထႆး တီႈၼႂ်းတွၼ်ႈလၢႆးၵၢၼ် ၶၢဝ်ႇႁဝ်းၶႃႈ ယၢမ်းဝၢႆးဝၼ်းၼႆၶႃႈ။ မိူဝ်ႈၼႆႉၵၢင်ၼႂ်ၵေႃႈ ဢမ်ႇလႆႈမႃးလၢႆႉၾ်ၼႆၶႃႈဢေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ပီတႆးႁဝ်းၶႃႈ 2120 ၼီႈ လိူၼ် 4 မႂ်ႇ 2 ၶမ်ႈ တီႈၼႂ်းဝၼ်းဢင်းၵၢၼ်းၼႆၶႃႈ။ ဢွၼ်တၢင်းသုတ်းတႄႉ ဝၼ်းမိူဝ်ႈၼႆႉ တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းလွင်ႈၶၢဝ်ႇငၢဝ်း သိုၵ်းမၢၼ်ႈၵဵပ်းသိုၵ်းမႂ်ႇတီႈထုင်ႉပူင်း ပျီႇတူႉၸိတ်ႉ PNO လွၵ်ႇၵူၼ်းမိူင်း။ တႄႇႁူဝ်လိူၼ်ၾႅပ်ႇဝႃႇရီႇၼႆႉ သိုၵ်းမၢၼ်ႈၵဵပ်းသိုၵ်းမႂ်ႇ တႃႇပွၵ်ႈၵမ်းသၢဝ်း တီႈထုင်ႉပူင်း ၸိုင်ႈတႆးပွတ်းၸၢၼ်း။ ပျီႇတူႉၸိတ်ႉပဢူဝ်း PNO သမ်ႉလွၵ်ႇငိုတ်ႈဝႃႈ သင်ၵူၼ်းမိူင်းႁူပ်ႉၺႃးသိုၵ်းမၢၼ်ႈယဝ်ႉ ၺႃးတိင်ႉယွပ်းတူဝ်ၵႂႃႇၼႆ ယူႇတီႈ PNO တေဢမ်ႇဢဝ်လွင်ႈႁူမ်ႇလူမ်ႈပၼ်သင် ဝႃႈၼႆၶႃႈဢေႃႈ။ ၸူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵဵပ်းသိုၵ်းမႂ်ႇမႃးၼႆႉ ၼႂ်းထုင်ႉပူင်း ၶၢၼ်းၵူၼ်းမိူင်းသႂ်ႇငိုၼ်း တႃႇၸွႆႈထႅမ်ၵူၼ်းၵႂႃႇႁၢပ်ႇၵၢၼ်သိုၵ်း ၼိုင်ႈႁိူၼ်းလႂ် 10,000 ထိုင် 30,000 ပျႃး ၵူႈလိူၼ်။ လိူဝ်ၼၼ်ႉ တႃႇၵမ်ႉထႅမ် ပျီႇတူႉၸိတ်ႉ PNO သမ်ႉလႆႈပၼ်ထႅင်ႈ 6 လိူၼ်ၼိုင်ႈပွၵ်ႈ ၼိုင်ႈပွၵ်ႈ 10,000 ပျႃး ၼႆၶႃႈဢေႃႈ။ တႃႇၽိုၵ်းၵၢၼ်သိုၵ်း ပွၵ်ႈၵမ်းသၢဝ်း ဢၼ်သိုၵ်းမၢၼ်ႈၶၢၼ်းႁွင်ႉဢဝ်တီႈထုင်ႉပူင်းၵမ်းၼႆႉ ၼမ်လိူဝ်ၵူႈပွၵ်ႈ။ ၵူႈပွၵ်ႈ ၼိုင်ႈဢိူင်ႇ လႆႈပၼ်သွင်ၵေႃႉၵူၺ်း၊ ၵမ်းၼႆႉ ယွၼ်းသၢမ်ၵေႃႉ။ ၵွပ်ႈၼႆလႄႈ ငိုၼ်းတႃႇၸွႆႈၵူၼ်းၽိုၵ်းၵၢၼ်သိုၵ်းၵေႃႈ ယွၼ်းတီႈၵူၼ်းမိူင်း လုၵ်ႉတီႈ 10,000 ပျႃး ၶိုၼ်ႈပဵၼ် 15,000 ပျႃးၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ လိူဝ်ၼၼ်ႉ ပေႃးပဵၼ်ၵူၼ်းဢၼ်ပႃးၼႂ်းသႅၼ်းပၢၼ် တႃႇႁၢပ်ႇၵၢၼ်သိုၵ်းၼၼ်ႉ သင်ဝႃႈဢမ်ႇယူႇတီႈႁိူၼ်းသေ ၵႂႃႇႁဵၼ်းလိၵ်ႈၸၼ်ႉၸွမ် ၵႂႃႇႁဵတ်းၵၢၼ်မီးဝႆႉတၢင်ႇဝဵင်းၸိူဝ်းၼႆႉၵေႃႈ ၵူၼ်းတီႈႁိူၼ်းလႆႈသႂ်ႇငိုၼ်းတႅၼ်းတၢင်ဝႆႉပၼ်ၵူႈလိူၼ်ၼႆၶႃႈဢေႃႈ။ ဝၢၼ်ႈဢိူင်ႇဢၼ်တေလႆႈၸူၵ်းမႄး တႃႇၵႂႃႇႁၢပ်ႇၵၢၼ်သိုၵ်းမၢၼ်ႈၼၼ်ႉ ပဵၼ်ၼႂ်းဢိူင်ႇဢတူင်းတေႃႇ ၼႃးႁီး လႄႈ ဢိူင်ႇၵၢတ်ႇၵူႇ ထုင်ႉပူင်း ၸႄႈဝဵင်းတူၼ်ႈတီး။ သိုၵ်းမၢၼ်ႈပိုၼ်ၽၢဝ်ႇ ၵူၼ်းမိူင်းသႅၼ်းပၢၼ်ၼုမ်ႇ ဢႃႇယု 18 ထိုင် 35 ပီ တေလႆႈႁၢပ်ႇၵၢၼ်သိုၵ်းၼႆၼႆႉ တႄႇမႃးမိူဝ်ႈပီ 2024 လိူၼ်ၾႅပ်ႇဝႃႇရီႇ လိူၼ်ထူၼ်ႈ 2။ တႄႇၵဵပ်းၵူၼ်းၵႂႃႇၽိုၵ်းၵၢၼ်သိုၵ်းသမ်ႉ ပဵၼ်ၼႂ်းလိူၼ်မၢတ်ႉၶျ် လိူၼ်ထူၼ်ႈ 3 ယၢမ်းလဵဝ်ပဵၼ်ပွၵ်ႈၵမ်းသၢဝ်းယဝ်ႉ ဝႃႈၼႆၶႃႈ။ သိုၵ်းၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ ၵူတ်ႇထတ်းလူတ်ႉၵႃးႁၢဝ်ႈႁႅင်း ၵူၼ်းမိူင်းၵႂႃႇမႃးယၢပ်ႇၽိုတ်ႇ။ ဝၢႆးလင် သိုၵ်းၵူဝ်းၵၢင်ႉ MNDAA တင်း သိုၵ်းတဢၢင်း TNLA ပဵၼ်ပၼ်ႁႃၵၼ် လွင်ႈၵၢၼ်ၽွင်းငမ်းဝဵင်းၵူတ်ႉၶၢႆၼၼ်ႉယဝ်ႉ သိုၵ်းၵူဝ်းၵၢင်ႉ ၸိူဝ်းတူင်ႉၼိုင်ယူႇသဝ်းၸွမ်း ၸႄႈဝဵင်းသႅၼ်ဝီ ပႂ်ႉၵူတ်ႇထတ်းလူတ်ႉၵႃး လႄႈ ၵူၼ်းၸိူဝ်းလတ်းၶၢမ်ႈၵႂႃႇ ၼႂ်းဝဵင်းႁၢဝ်ႈႁႅင်းလၢႆတီႈ ၼႂ်းမိူင်းတႆးပွတ်းႁွင်ႇၼႆၶႃႈ။ သိုၵ်းၶႄႇၵူဝ်းၵၢင်ႉ တင်ႈၵဵတ်ႉလၢၼ်ႇမႂ်ႇထႅင်ႈသေ ၵူတ်ႇထတ်းလူတ်ႉၵႃးၵူၼ်းမိူင်း ၸိူဝ်းၵႂႃႇမႃး ၼိူဝ်သဵၼ်ႈတၢင်းလူင် သႅၼ်ဝီ ၵူတ်ႉၶၢႆ မူႇၸေႊ သႅၼ်ဝီ လဝ်ႉၵၢႆး ၶျိၼ်းသျူၺ်ႇႁေႃႇ။ လူတ်ႉၵႃးၼႂ်းပိုၼ်ႉတီႈ ဢိၵ်ႇပႃး လူတ်ႉၵႃးၸိူဝ်းတေႃႉၶူဝ်းၵုၼ်ႇ ၵႂႃႇတႂ်ႈမိူဝ်းၼိူဝ်ၼၼ်ႉ လႆႈၵိုတ်းၶမ်ဝႆႉပဵၼ်ထႅဝ်ယၢဝ်း ဝႃႈၼႆၶႃႈဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ၶႄႇၵူဝ်းၵၢင်ႉၶဝ် ၵူတ်ႇထတ်းၸိူင်ႉၼႆၼႆႉ မီးမွၵ်ႈၼိုင်ႈဝူင်ႈယဝ်ႉ။ ၵႃးသိုၵ်းၶဝ်ၵေႃႈ သၢၼ်ႈၵႂႃႇသၢၼ်ႈမႃး၊ ၵဵတ်ႉၶဝ်ၵေႃႈ ထိုင်မႃးႁိမ်းႁူဝ်ၶူဝ် တၢင်းၶဝ်ႈဝဵင်း တီႈၵဵတ်ႉၼမ်ႉဢုၼ်ႇၵေႃႈ ပႂ်ႉၵူတ်ႇထတ်းႁၢဝ်ႈႁႅင်းမႃးလိူဝ်သေၵဝ်ႇ ဝႃႈၼႆၶႃႈ။ ၼႂ်းၶၢဝ်းတၢင်း သိုၵ်းၶႄႇၵူဝ်းၵၢင်ႉ ၵုမ်းၵမ်ၽွင်းငမ်းဝဵင်းသႅၼ်ဝီ ႁိုင်မွၵ်ႈ 2 ပီပၢႆ တႄႇႁူဝ်ပီ 2026 ၼႆႉမႃး ၸဝ်ႈၵၢၼ်ပၢႆးမၢၵ်ႈမီးၶႄႇ လဝ်ႉပၢၼ်ႇၶႄႇ ၸိူဝ်းယူႇသဝ်းတၢင်းလဝ်ႉၵၢႆး မႃးတဵၵ်းၶၢတ်ႈတီႈလိၼ်သူၼ်ႁႆႈၼႃး ႁိူၼ်းယေးၵူၼ်းမိူင်း ၼႂ်းပိုၼ်ႉတီႈသေ ၵေႃႇသၢင်ႈႁူင်းၵေႃႇၵႆႇမႂ်ႇမႂ်ႇမႃးတင်းၼမ် ဝႃႈၼႆၶႃႈဢေႃႈ။ သိုၵ်းဝႃႉ UWSA တင်း ပျီႇတူႉၸိတ်ႉလႃးႁူႇမိူင်းတူၼ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်။ ၶၢဝ်းတၢင်း 5-6 ဝၼ်းမႃးၼႆႉ တေႃႇထိုင်ယၢမ်းလဵဝ် သိုၵ်းဝႃႉ UWSA ပွတ်းၸၢၼ်း တႂ်ႈၼႃႈလိၼ်သိုၵ်း 171 တပ်ႉႁူၺ်ႈဢေႃႈ မိူင်းတူၼ် တင်းၸုမ်းသိုၵ်းပျီႇတူႉၸိတ်ႉလႃးႁူႇ တပ်ႉပႂ်ႉလႅၼ်လိၼ် 1007 ၶဵင်ႈၶႅင်ၵၢၼ်သိုၵ်းတေႃႇၵၼ် ဝႃႈၼႆၶႃႈ။ ဝၼ်းထီႉ 14 လိူၼ်ထူၼ်ႈ 2 ပီ 2026 ယၢမ်းၵၢင်ၼႂ်ၸဝ်ႉ မွၵ်ႈ 3-4 မူင်းၼၼ်ႉ သိုၵ်းဝႃႉႁႄႉၵႃးပျီႇတူႉၸိတ်ႉလႃးႁူႇ ယွၼ်းသွၵ်ႈၵႃးဝႃႈၼႆသေ ပျီႇတူႉၸိတ်ႉၵေႃႉၼၼ်ႉ ဢမ်ႇႁူႉၸိုဝ်ႈ လၢၵ်ႈၵွင်ႈပွတ်းယိုဝ်းသႂ်ႇသိုၵ်းဝႃႉ ႁူမ်ႈႁႅင်းသၢမ်ၵေႃႉ။ ၶၢဝ်ႇဢၼ်ယိုၼ်ယၼ်လႆႈတႄႉဝႃႈ ၽူႈမီးၸၼ်ႉဢွၼ်ႇ ၾၢႆႇသိုၵ်းဝႃႉ UWSA တၢႆထင်တီႈၵေႃႉၼိုင်ႈ ၵႂႃႇတၢႆၼႂ်းတပ်ႉႁူၺ်ႈဢေႃႈၵေႃႉၼိုင်ႈ ဝႃႈၼႆၶႃႈဢေႃႈ။ ယွၼ်ႉၸုမ်းသိုၵ်းပျီႇတူႉၸိတ်ႉလႃးႁူႇ တင်းသိုၵ်းဝႃႉ တွၵ်ႇတႅၵ်ႇၵၼ်ၼႂ်းပၢင်လွင်းၼႃးၵွင်းမူးၼၼ်ႉသေ ယၢမ်းလဵဝ် သိုၵ်းဝႃႉၼပ်ႉႁူဝ်ပၢၵ်ႇ ထႅမ်ႁႅင်းသိုၵ်း ဝႅတ်ႉတပ်ႉလႃးႁူႇဝႆႉလၢႆတီႈၼႆၶႃႈ။ တီႈၶဝ်တင်ႈတပ်ႉၵူတ်ႇထတ်းၸွမ်းတၢင်းတႄႉ တီႈၼမ်ႉႁူးၶုၼ်ႇ ၶွၵ်ႈဝူဝ်း ဝၢၼ်ႈမႂ်ႇ လီသေႃး တၢင်းၽႄတႃႈၵႂၢင်ႈ တၢင်းၶိုၼ်ႈၵႂႃႇလွႆပႃႇၶီး တၢင်းၶဝ်ႈဢွၵ်ႇဝဵင်းပုမ်ႇပႃႇၶႅင် ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈႁူဝ်လိူၼ်ၼႆႉ သိုၵ်းလႃးႁူႇ ဢွၵ်ႇတၢင်းၵႂႃႇၸွမ်းလႅၼ်လိၼ် ဢၼ်မုင်ႈၸူးတၢင်းမိူင်းထႆး ၺႃးသိုၵ်းဝႃႉပႂ်ႉၵူတ်ႇထတ်းလႄႈ သွင်ၾၢႆႇလႆႈတွၵ်ႇတႅၵ်ႇၵၼ်မႃး။ ၶၢဝ်ႇဢမ်ႇယိုၼ်ယၼ်တႄႉဝႃႈ ၾၢႆႇသိုၵ်းဝႃႉ မီးလွင်ႈတိူဝ်ႉမၢတ်ႇလူႉတၢႆလႄႈ လမ်းၵူတ်ႇထတ်းသွၵ်ႈႁႃၽူႈပူၼ်ႉပႅၼ်လႄႈ မိူဝ်ႈဝၼ်းထီႉ 14 ပူၼ်ႉမႃးၼႆႉ ၸင်ႇဝၢင်းၽႅၼ်ၶိုင်တီႉၼႂ်းပၢင်လွင်းထႅင်ႈၵမ်းၼႆႉ ဝႃႈၼႆၶႃႈ။ ပိုၼ်ႉတီႈဢၼ်သိုၵ်းဝႃႉတင်းပျီႇတူႉၸိတ်ႉလႃးႁူႇ မီးပၼ်ႁႃၵၼ်ၼႆႉ မိူဝ်ႈလိူၼ်တီႇသႅမ်ႇပႃႇ လိူၼ်ထူၼ်ႈ 12 ပီ 2025 ပူၼ်ႉမႃးၼၼ်ႉၵေႃႈ သိုၵ်းဝႃႉယိုဝ်းၵူၼ်းမိူင်းပုင်ႇပႃႇၶႅမ် တၢႆၵေႃႉၼိုင်ႈ မၢတ်ႇၸဵပ်းၵေႃႉၼိုင်ႈ။ ယၢမ်းလဵဝ် ၵူၼ်းၵေႃႉဢၼ်ထၢင်ႇထိူမ်ဝႃႈ ယိုဝ်းသိုၵ်းဝႃႉၼႂ်းပၢင်တေႃႇလွင်းၼႃးၵွင်းမူးၼၼ်ႉ ၸိုဝ်ႈဢႃးတီႇ။ ၾၢႆႇသိုၵ်းဝႃႉတီႉဝႆႉတူဝ်မၼ်းၸၢႆးလႄႈ မေးမၼ်းၸၢႆး ဢဝ်ၵႂႃႇၵုမ်းၶင်ဝႆႉၼႂ်းတပ်ႉဝႃႉႁူၺ်ႈဢေႃႈ။ လိူဝ်ၼၼ်ႉ မိူဝ်ႈႁူဝ်လိူၼ်ၼႆႉၵေႃႈ သိုၵ်းဝႃႉ UWSA ၼႄးၵူၼ်းပုင်ႇပႃႇၶႅမ်ၵေႃႉၼိုင်ႈ ၸူဝ်းၼၢင်းယိင်းဝႃႉၵေႃႉၼိုင်ႈ ၵႂႃႇမိူင်းထႆးၼႆ တီႉၺွပ်းဝႆႉၵူၼ်းတင်းလူတ်ႉၶိူင်ႈ ယင်းပႆႇပွႆႇပၼ်ၶိုၼ်း တေႃႇထိုင်ဝၼ်းမိူဝ်ႈလဵဝ်ၼႆၶႃႈဢေႃႈ။ တပ်ႉပျူႇႁႃႇမၢၼ်ႈမိူင်းတူၼ်တႄႉ ပူင်ၵႂၢမ်းၼၵ်းဝႆႉတီႈသိုၵ်းဝႃႉ UWSA ႁႂ်ႈထွႆဢွၵ်ႇၼႂ်းပိုၼ်ႉတီႈဢၼ်ထႅမ်ႁႅင်းသိုၵ်း ပၵ်းပႂ်ႉတီႈမႂ်ႇၸိူဝ်းၼႆႉသဵင်ႈသဵင်ႈ ပေႃးဢမ်ႇထွႆ တေသူင်ႇႁႅင်းၵႂၢတ်ႇလၢင်ႉၵႂႃႇ ဝႃႈၼႆၶႃႈ။ ၶူၺ်လိၼ်တီႈၽႃၵၢၼ်ႉၵုၼ်ႇတဵင် မီးၵူၼ်းတၢႆႁၢႆမွၵ်ႈ 20 ၵေႃႉ။ မိူဝ်ႈၼႆႉဝၼ်းထီႉ 17 လိူၼ်ထူၼ်ႈ 2 ၼွမ်းၽိတ်းၶႃႈၼေႃႈ။ မိူဝ်ႈဝႃးဝၼ်းထီႉ 16 လိူၼ်ထူၼ်ႈ 2 ယၢမ်းၵၢင်ၶမ်ႈ 9 မူင်းပၢႆ ၶူၺ်လိၼ်ၵုၼ်ႇတဵင်ၵူၼ်း တီႈမေႃႇသႅင် ဝဵင်းၽႃၵၢၼ်ႉ မိူင်းၶၢင် မီးၵူၼ်းတၢႆႁၢႆမွၵ်ႈ 20 ၵေႃႉၼႆၶႃႈ။ ပဵၼ်မေႃႇသႅင် ၵထေႇ ဢွင်ႈတီႈၸိုဝ်ႈလိုဝ်းလင် ၼႂ်းၸႄႈဝဵင်းၽႃၵၢၼ်ႉ မီးၵူၼ်းၵႂႃႇႁႃသႅင်ႁဵတ်းၵၢၼ်တင်းၼမ်။ ႁူဝ်ၼပ်ႉၵူၼ်းလူႉတၢႆႁၢႆလၢႆ ၸၢင်ႈၼမ်လိူဝ် 20 ၵေႃႉယူႇၼႆသေတႃႉ ႁူဝ်ၼပ်ႉတႅတ်ႈတေႃးတႄႉ ပႆႇမီးၽႂ်ယိုၼ်ယၼ်လႆႈၼႆၶႃႈဢေႃႈ။ မိူဝ်ႈႁူဝ်ပီ 2023 ပူၼ်ႉမႃးၼၼ်ႉၵေႃႈ ၶူၺ်လိၼ်တီႈမေႃႇသႅင်ၵထေႇ ယၢမ်ႈၵုၼ်ႇယဝ်ႉပွၵ်ႈၼိုင်ႈ။ မိူဝ်ႈၼၼ်ႉမီးၵူၼ်းတၢႆသၢမ်ၵေႃႉ မၢတ်ႇၸဵပ်းႁႃႈၵေႃႉ။ သႅင်ၶဵဝ်ဢၼ်လႆႈၵႃႈၶၼ်ယႂ်ႇသုတ်း ၼႂ်းလုမ်ႈၾႃႉ မွၵ်ႈ 70% ၼႆႉ ပဵၼ်သႅင်ၶဵဝ်ဢၼ်ဢွၵ်ႇတီႈထုင်ႉၽႃၵၢၼ်ႉ မိူင်းၶၢင်။ ၵူၺ်းၵႃႈ ၶူၺ်လိၼ်ၵုၼ်ႇတဵင်ၵူၼ်းၵူႈပီ ၸဝ်ႈၼႃႈတီႈဢမ်ႇဢဝ်ပုၼ်ႈၽွၼ်းၵုမ်းၵမ်ၵႄႈလိတ်ႈပၼ်လႆႈႁႂ်ႈထိုင်တီႈ ဝႃႈၼႆၶႃႈ။ ၼႂ်းၶၢဝ်းတၢင်းဝူင်ႈလဵဝ် ၵူၼ်းၸၢႆးသွင်ၵေႃႉ ၺႃးၶႃႈႁႅမ်တၢႆ တီႈဝဵင်းၵၢတ်ႇလေႃႉ လႄႈ ဢွင်ႇပၢၼ်း။ ၽွင်းဝၢၼ်ႈမိူင်းသုၵ်ႉသၵ်ႉ ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇမႃးၼႆႉ ၼႂ်းၶၢဝ်းတၢင်းဝူင်ႈလဵဝ် ၵူၼ်းၸၢႆးသွင်ၵေႃႉ ၼႂ်းၸိုင်ႈတႆးပွတ်းၸၢၼ်း ထုၵ်ႇႁဵတ်းႁၢႆႉႁႅမ်တၢႆ ႁဵတ်းႁႂ်ႈၵူၼ်းမိူင်းမႆႈၸႂ်လွင်ႈႁူမ်ႇလူမ်ႈ။ ပူၼ်ႉမႃးၼႂ်းဝၼ်းထီႉ 14 ၼႆႉ ၵူၼ်းၼုမ်ႇၸၢႆးသွင်ၵေႃႉ ထုၵ်ႇႁဵတ်းႁၢႆႉဢဝ်မိတ်ႈတႅင်း တီႈၸႄႈဝဵင်းဢွင်ႇပၢၼ်း ၵေႃႉပဵၼ်ၼွင်ႉတၢႆထင်တီႈ ထႅင်ႈၵေႃႉၼိုင်ႈ မၢတ်ႇၸဵပ်းႁၢဝ်ႈႁႅင်းသေ လႆႈၶၢမ်ႇယူတ်းယႃတူဝ်ဝႆႉ တီႈႁူင်းယႃၸဝ်ႈၸၢမ်ထုၼ်း ဝဵင်းတူၼ်ႈတီးၼႆၶႃႈဢေႃႈ။ ဝၼ်းၼၼ်ႉ မီးၵူၼ်းတၵ်ႉမႃးဝႃႈ ၶႂ်ႈတူၺ်းၵႃးၼႆသေ ႁူၺ်းႁွင်ႉ ၵူဝ်ႇတႅတ်ႉမေႃႇထူး ဢၼ်ယူႇတီႈၸႄႈဝဵင်းတူၼ်ႈတီး ၵႂႃႇသူင်ႇၵႃးပၼ် တီႈၸႄႈဝဵင်းဢွင်ႇပၢၼ်း။ ဝၢႆးသွင်ၶႃပီႈၼွင်ႉ ၵႂႃႇသူင်ႇၵႂႃႇၼႄၵႃး တီႈၵေႃႉတၵ်ႉႁႃမၼ်းၼၼ်ႉ ထုၵ်ႇႁဵတ်းႁၢႆႉဢဝ်မိတ်ႈတႅင်း ၵေႃႉပဵၼ်ၼွင်ႉတၢႆထင်တီႈ ၵေႃႉပဵၼ်ပီႈဢၢႆႈ မၢတ်ႇၸဵပ်းႁၢဝ်ႈႁႅင်းၼႆၶႃႈ။ ၼႂ်းဝၼ်းၼၼ်ႉၵူၺ်း ၸဝ်ႈၼႃႈတီႈတီႉၺွပ်းလႆႈ ၵေႃႉဢဝ်မိတ်ႈတႅင်းထိုင်တီႈၵူၼ်းတၢႆ ဝႃႈၼႆသေတႃႉ ဢဝ်ၵႂႃႇၵုမ်းဝႆႉတီႈလႂ် တေဢဝ်လိူင်ႈၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ပႆႇမီးၽႂ်ယိုၼ်ယၼ်။ မိူၼ်ၼႆ ပူၼ်ႉမႃးဝၼ်းထီႉ 8 လိူၼ်ထူၼ်ႈ 2 ၼႆႉၵူၺ်း ဢူးႁၢၼ်ႇမိၼ်းယုၼ်ႉ ႁွင်ႉတႃးၸီး ယူႇဝဵင်းၵၢတ်ႇလေႃႉ ထုၵ်ႇတီႉၺွပ်းၶႃႈႁႅမ်တၢႆပႅတ်ႈ တီႈၼႂ်းသူၼ်မၢၵ်ႇၸွၵ်း ႁိမ်းဝၢၼ်ႈယေႇယႃးၼႆၶႃႈဢေႃႈ။ ဢိင်ၼိူဝ်လွင်ႈၸိူဝ်းၼႆႉသေ ႁဵတ်းႁႂ်ႈၵူၼ်းမိူင်း ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈဝႆႉ ယူႇတီႈပလိၵ်ႈသိုၵ်းမၢၼ်ႈၵေႃႈ ဢမ်ႇဢဝ်ပုၼ်ႈၽွၼ်းၵႄႈလိတ်ႈပၼ်လႆႈ ႁႂ်ႈထိုင်တီႈ ဝႃႈၼႆၶႃႈ။ သိုၵ်းမၢၼ်ႈတေလၢႆႈပိူင်ပပ်ႉၶၢမ်ႈမိူင်း မိူင်းမၢၼ်ႈပဵၼ် e-passport။ ပပ်ႉၶၢမ်ႈမိူင်းသီလႅင် မိူင်းႁူမ်ႈတုမ်မၢၼ်ႈ ဢၼ်ၸႂ်ႉတိုဝ်းဝႆႉယူႇ ယၢမ်းတေႃႈလဵဝ်ၼႆႉ ၾၢႆႇႁွင်ႈၵၢၼ်ၽွင်းလူင်ၼႂ်းမိူင်း တႂ်ႈသိုၵ်းမၢၼ်ႈ ႁၢင်ႈႁႅၼ်းတေပိၼ်ႇလၢႆႈပိူင် ၶိုၼ်ႈၸၼ်ႉပဵၼ် Digital Passport e-Passport ပိူဝ်ႈတႃႇႁႂ်ႈမီးလွင်ႈႁူမ်ႇလူမ်ႈၼႅၼ်ႈၼႃမႃးလိူဝ်သေၵဝ်ႇၼႆၶႃႈဢေႃႈ။ ပပ်ႉၶၢမ်ႈမိူင်းသီလႅင် ၽၢတ်ႉသပွတ်ႉ ဢၼ်ၵူၼ်းမိူင်းႁူမ်ႈတုမ်ၸႂ်ႉတိုဝ်းယူႇယၢမ်းလဵဝ်ၼႆႉ ႁွင်ႈၵၢၼ်ၽွင်းလူင်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶဝ် ဢမ်ႇၸၢင်ႈၵူတ်ႇထတ်းၶေႃႈမုၼ်းၵူၼ်းၸႂ်ႉတိုဝ်းတႅတ်ႈတေႃး။ ယွၼ်ႉၼၼ် ၸင်ႇႁၢင်ႈႁႅၼ်းတႃႇလႅၵ်ႈလၢႆႈပိူင်ၵၢၼ်ၸႂ်ႉတိုဝ်းလႄႈ ႁဵတ်းဢွၵ်ႇပပ်ႉၶၢမ်ႈမိူင်းဢၼ်မႂ်ႇ ဝႃႈၼႆၶႃႈ။ ၽူႈမီးၸၼ်ႉဢၼ်ၸမ်ၸႂ်ၵၼ်တင်းၽူႈယႂ်ႇၵူၼ်းလူင် ၼႂ်းႁွင်ႈၵၢၼ်ၽွင်းလူင်ၼႂ်းမိူင်းၼၼ်ႉလၢတ်ႈဝႃႈ ၵၢၼ်ပိၼ်ႇလႅၵ်ႈလၢႆႈႁဵတ်းဢွၵ်ႇပပ်ႉၶၢမ်ႈမိူင်းဢၼ်မႂ်ႇၼႆႉ မိူၼ်ၵၼ်တင်းလၢႆးဢၼ်လုၵ်ႉတီႈမၢႆၾၢင် လႅၵ်ႈပဵၼ်သမၢတ်ႉၵၢတ်ႉၼၼ်ႉၵူၺ်း။ ပပ်ႉၶၢမ်ႈမိူင်းဢၼ်တေဢၢၼ်းၶႂ်ႈလႅၵ်ႈမႂ်ႇၼၼ်ႉ ၼႂ်းမၼ်းတေသႂ်ႇဝႆႉပၼ်ပႃး ၶျိပ်ႉ ဢၼ်ပႃးဝႆႉၶေႃႈမုၼ်းသုၼ်ႇတူဝ်ၵူၼ်းၵေႃႉယိပ်းပပ်ႉၼၼ်ႉတင်းသဵင်ႈ။ တူဝ်ယၢင်ႇမၼ်းမိူၼ်ၼင်ႇလၢႆးၼိဝ်ႉမိုဝ်း သၢႆတႃၸိူဝ်းၼႆႉ တေဢဝ်ၶိူင်ႈၸၢၵ်ႈသၵႅၼ်ႇ ၸႂ်ႉလၢႆးတီႇၸီႇတႄႇသေ သႂ်ႇဝႆႉပၼ်ႁႂ်ႈတဵမ်ထူၼ်ႈ။ ပေႃးႁဵတ်းၼၼ်ၸိုင် တၢင်ႇၵေႃႉတေဢမ်ႇၸၢင်ႈႁဵတ်းပပ်ႉၶၢမ်ႈမိူင်းဢၼ်ပွမ်လႆႈ ဝႃႈၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးၵၢၼ်မိူင်းလၢၵ်ႇလၢႆးသေ ၾၢႆႇၼိုင်ႈၵေႃႈ ႁွင်ႈၵၢၼ်ၽွင်းလူင် ပၵ်းပိူင်ၾိင်ႈမိူင်း တႂ်ႈၽွင်းငမ်းသိုၵ်းမၢၼ်ႈ ၶတ်းၸႂ်ပိၼ်ႇလႅၵ်ႈ ၶဵၼ်တႅမ်ႈမူႇပိူင်မႂ်ႇ ၵဵဝ်ႇၵပ်းပပ်ႉၶၢမ်ႈမိူင်း မိူင်းႁူမ်ႈတုမ်မၢၼ်ႈ ႁႂ်ႈပဵၼ်တၢင်းၵၢၼ်ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းတွၼ်ႈတႃႇတီႈၼႂ်းဝၼ်းမိူဝ်ႈၼႆႉ ဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ်ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ သုတ်းယဝ်ႉၵႂႃႇယၢမ်းၽွင်းတေႃႈလဵဝ်ၼႆၶႃႈ။ သင်ဝႃႈပီႈၼွင်ႉႁဝ်းၶႃႈမႃးတူၵ်းလိုၼ်းၸိုင် ထွမ်ႇပၼ်ႁႅင်းလႆႈထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢမ်ႇၼၼ် ပႂ်ႉပၼ်ႁႅင်းထႅင်ႈလၢႆးၵၢၼ်တၢင်ႇဢၼ်ၵေႃႈလႆႈမိူၼ်ၵၼ်ၼႆၶႃႈဢေႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ ဝၼ်းမိူဝ်ႈၼႆႉတေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈမိူဝ်ႈၽုၵ်ႈၵၢင်ၼႂ် 10 မူင်းတဵမ် ၼႂ်းတွၼ်ႈလၢႆးၵၢၼ်လႅၵ်ႈလၢႆႈဢုပ်ႇဢူဝ်းၸွမ်း ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵဵင်းမႂ်ႇၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁၢႆယိူင်ႈၵူႈၵေႃႉၵူႈၵူၼ်းသေၵမ်းဢေႃႈ။ မႂ်ႇသုင်ၶႃႈ။ မၢၵ်ႇမႅင်းၾင်လိၼ်လႄႈ မဵဝ်းၸၢင်ႈတႅၵ်ႇၽူင်ႉၼႆႉ ၵႆႉလႆႈႁၼ်ၸွမ်းၸိူဝ်းလႂ်။ ယၢမ်းလဵဝ် ပၢင်တိုၵ်းၵေႃႈ ၽႄႈလၢမ်းတူဝ်ႈၸိုင်ႈမိူင်း။ မၢၵ်ႇမႅင်းလႄႈ မၢၵ်ႇဢမ်ႇပႆႇတႅၵ်ႇၼႆႉ မီးလႆႈၵူႈတီႈၵူႈလႅၼ် တီႈပဵၼ်ပၢင်တိုၵ်းလႄႈ တီႈယၢမ်ႈပဵၼ်ပၢင်တိုၵ်း ၸဵမ်ၼႂ်းထိူၼ်ႇလႄႈ ၼႂ်းၵိဝ်ႇၼႂ်းငွၼ်ႈ ၼႂ်းဝၢၼ်ႈဢိူင်ႇႁႆႈသူၼ်။ ပေႃးပဵၼ်တီႈယၢမ်ႈပဵၼ်ပၢင်တိုၵ်းၼႆ တေၵႆႉလႆႈထူပ်းႁၼ် ႁိမ်းၶွပ်ႇလႅၼ်ဝၢၼ်ႈ တၢင်းၵႂႃႇသူၼ်ႁႆႈၼႃး ၼႂ်းသူၼ်မၢၵ်ႇၶဝ်ႈတဝ်ႈၼမ်ႉ ပၢင်လဵင်ႉဝူဝ်းလႄႈ တီႈဢၼ်ၸၢင်ႈသဝ်းၸၢင်ႈသွၼ်ႈလႆႈ ၼႂ်းထိူၼ်ႇၼႂ်းလွႆ။ ပိူင်လူင်တေပဵၼ်တီႈပၢင်သဝ်းၵဝ်ႇ ၶွင်ၸုမ်းယိပ်းၵွင်ႈၵၢင်ႇ ႁိမ်းႁွမ်းသုမ်ႉသွင်းပွမ်ယၢမ်း ထဵင်ၼႃးၸိူဝ်းၼႆႉလႂ်၊ တၢင်းၶိုၼ်ႈသိုၵ်း တၢင်းသိုၵ်းထွႆထွၼ်ဢွၵ်ႇၸိူဝ်းၼႆႉလႂ် မီးမၢၵ်ႇမႅင်းလႄႈ မၢၵ်ႇႁၢင်ႈၵၢင် ၸိူဝ်းၸၢင်ႈတႅၵ်ႇၽူင်ႉလိူင်ႇၼမ်။ ပေႃးပဵၼ်ဝၢၼ်ႈဢၼ်ထူပ်းၽေးပၢင်တိုၵ်းၸိူဝ်းၼၼ်ႉၵေႃႈ ႁႂ်ႈလႆႈၾၢင်ႉၸွမ်းၵျွင်းမုၼ်ၸဝ်ႈ ႁူင်းႁဵၼ်း သုမ်ႉယၢမ်းၸိူဝ်းၼႆႉၵူၺ်းဢမ်ႇၵႃး မၢင်ပွၵ်ႈမၢင်လႂ် မၢၵ်ႇၵွင်ႈလူင် ၵႆႉတူၵ်းဝႆႉၸွမ်းၵၢင်ဝၢၼ်ႈၵၢင်သူၼ်ၸိူဝ်းၼႆႉလူးၵွၼ်ႇၶႃႈဢေႃႈ။ ပိုၼ်ႉတီႈဢၼ်မီးၽေးတီႈသုတ်းတႄႉပဵၼ် တၢင်းလတ်းလႄႈ ၶၢဝ်းတၢင်းၵၢင်ၶိုၼ်းၼၼ်ႉၶႃႈဢေႃႈ။ ပေႃးမႃးၸႅၵ်ႇၸၵ်းႁႂ်ႈၸႅင်ႈလႅင်းၼႆၸိုင် ၼိုင်ႈ သဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်း၊ သွင် တီႈမီးလဝ်ႇ မီးလုၵ်ႈ မီးၶုမ် တီႈပဵၼ်တပ်ႉပၢင်သဝ်းၵဝ်ႇၶွင်ၸုမ်းယိပ်းၵွင်ႈၵၢင်ႇ၊ သၢမ် တီႈမီးၵွင်လုပ်ႇတူဝ်သတ်း လုပ်ႇၶႃ လုပ်ႇမိုဝ်း ပဵၼ်ပွတ်းပဵၼ်တီႈ၊ သီႇ တီႈမီးၽႅၼ်ႇ ၸိူၵ်ႈ ၵုပ်း သၢႆဝႃႇယႃႇ သီဢၼ်ဢၼ် ၽႅၼ်ဝႆႉႁွႆႈဝႆႉ ပဵၼ်မဵတ်ႉမၢႆၼႄၾၢင်ႁၢင်ႈ ပၼ်ၾၢင်ႉဝႃႈမီးၽေး။ ႁႃႈ ပိုၼ်ႉတီႈလမ်ႇလွင်ႈၽွင်းပၢင်တိုၵ်း မိူၼ်ၼင်ႇ ႁိူၼ်းယေးႁၢမ်း ႁူင်းႁဵၼ်း ႁူင်းယႃ တပ်ႉသိုၵ်း တပ်ႉပၢင်သဝ်းၵဝ်ႇ တီႈမီးဢၼ်ႁႄႉဢၼ်ၵၢင်ႈ သဝ်လၵ်းၾူၼ်း သဝ်လၵ်းၾႆး လုၵ်းပဵမ်ႇ လုၵ်းထႅမ်ႉ ၸိူဝ်းၼႆႉၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။